ပေႃးပဵၼ်ၼၢင်းယိင်း လုၵ်ႉမႃး သုၵ်ႈၼႃႈသီတႃ ယဝ်ႉယႃႇလီငၢမ်း ပတ်းႁိူၼ်း ဢၼ်တၢင်းငိုၼ်းၶမ်း ၸွင်ႇၵႆႉၶဝ်ႈ။ ပေႃးၽဵဝ်ႈတဝ်ႈၽဵဝ်ႈလီလီ ၽီလီ ၸွင်ႇမႃးယူႇ။ ပေႃးႁိူၼ်းႁဝ်း သုၵ်ႉသုၵ်ႉသၵ်ႉသၵ်ႉ ဝၢၵ်ႇဝၢၵ်ႇဝိုဝ်ႈဝိုဝ်ႈ ၵိုဝ်တင်းလႆႈယွၼ်းပိူၼ်ႈ သႂ်ႇမေႃႈၽၵ်း။ ၽူဝ်မေးယူႇၵိုၵ်းႁွမ်းၸွမ်းၵၼ် ယႃႇႁႂ်ႈလႆႈၽၼ်းၽႃၽၼ်းႁိူၼ်း ႁႂ်ႈလႆႈတၢၼ်ႇၽွင်တဝ်ႈ။ ၽူဝ်မေးယူႇၵိုၵ်းႁွမ်းၸွမ်းၵၼ် ယႃႇႁႂ်ႈလႆႈပေႃႉမူဝ်ႈပေႃႉဝၢၼ်ႇ ပေႃႉဢမ်ႇၵျၢၼ်ႇၽၢၼ်ၸွမ်း။ ၽူဝ်မေးယူႇၵိုၵ်းႁွမ်းၸွမ်းၵၼ် ယႃႇလႃႇထိုင်ဢူႈထိုင်မေႈ လွင်ႈယဵၼ်ႇငႄႈၵႆတူဝ်။ ၼၢင်းယိင်းမီးၽူဝ် ယႃႇပေလဵၼ်ႈၸူႉၼႃႈႁိူၼ်း လူႉၽွင်လွင်းၵူၼ်း ၵမ်သိၼ်ၼွၼ်းၵျွင်း ယႃႇၶႃႈၶိူဝ်းလုၵ်ႈ ၶႃႈၶိူဝ်းလၢၼ် ၵၢၼ်သူႇတေႃႇမၢၼ်ႈ။ ၵႃႈႁဝ်းၼႆႉ ႁဵတ်းသင်ႁဵတ်းၸွမ်း ၺၢၼ်ႇတွင်ႇလီႁႃ တီႈၶီလႆႈငၢႆႈၵေႃႈ ပိူဝ်ႈဢွၵ်ႇပၢႆႈ ဢမ်ႇပူၼ်ႉၼႂ်းမိူင်း ဢွၼ်ၵၼ်တဝ်ႈၽုင်ႁႂ်ႈ ၼိပ်ႉပၢၼ်ႇမိူင်းတၢင်းၸႂ် လီဢွၼ်ၵၼ်ၶိုင်ၵျၢပ်ႈၵျၢပ်ႈ ၵႃႈႁဝ်းၶႃႈ တေႃႈလဵဝ်ၼႆႉ ၶႅၼ်းၼႃႇ။ လုၵ်ႈမၼ်းၵႂႃႇႁႃပႃ ဢူႈၶဝ်ႁႃတွင် မႄႈၶဝ်မွင်ပႃသူင်ႇ ၵူၼ်းထဝ်ႈၵေႃႈ တူမ်ႈၶႆႇၵႆႇၶႆႇၼူၵ်ႉ မူၵ်းပႃၵိၼ်လဝ်ႈ ၶဝ်ႈၵႄႈပိူၼ်ႈ ပေႃးမဵၼ်သိုင်ႈသိုင်ႈ။ ယႃႇၸူႇဢမ်ႇမၢၼ်ႇဢမ်ႇၶိုင်ႈ တဵၵ်းၶႂ်ႈႁိဝ်ႈပၼ်ၵၼ် ဢၼ်ၶွင်ပိူၼ်ႈတႄႉ ႁၵ်းၶႂ်ႈလႆႈလၢႆလၢႆ ဢၼ်ၶွင်ႁႃးတႄႉ ဢဝ်တၢႆၵေႃႈ ဢမ်ႇၶႂ်ႈပၼ်ပိူၼ်ႈ ထိုင်တီႈတေႃႇၶီႈတၢင်းၶႂ်ႈၶီႈ ယုမ်ႇၼမ် မင်ႇၵထႃႉပုၵ်ႉၼိုင်ႈ မီးၼင်ႇၼႆၶႃႈ။ မင်ႇၵထႃႉပုၵ်ႉသွင်ၸမ်ႉ မၼ်းမၢၼ်ႇၸွမ်းၵႃႈႁဝ်းၶႃႈ တေႃႈလဵဝ်။ ၵၢပ်ႈၼၢင်းယိင်းဝႆႉၶူၼ်ႁူဝ်ယွႆးၼႃႈၽၢၵ်ႇ ၵၢပ်ႈတၢၵ်ႇသိၼ်ႁူဝ်ၼွၼ်း ၵၢပ်ႈၵွၼ်းၽႃႉၶဝ်ႈၵၢတ်ႇ ၵၢပ်ႈၽၢတ်ႇၵၼ် ၵၢပ်ႈပိၺ်ႇၺၢၼ်ႇသႃႇသၼႃႇ ၵၢပ်ႈသြႃႇတပႄးၵေႃႈ ဢမ်ႇၵူဝ်ၵိၼ်မုၼ်ၸဝ်ႈ ၵၢပ်ႈၵူၼ်းထဝ်ႈၵႂႃႇလႅၼ်ၸဝ်ႈၽြႃး ၵၢပ်ႈၵူၼ်းပႃးထူင်ၼင်လိူမ်ႈ မီးတုမ်ႇလေႃး ၵၢပ်ႈလွၼ်ႇသူင်ႇငိုၼ်းဢူႈငိုၼ်းမႄႈ ၵၢပ်ႈလွင်ႈယဵၼ်ႇငႄႈၵေႃႈဢမ်ႇမီး ၵၢပ်ႈပုင်ႇၵီႇၵေႃႈလၵ်ႉၵႃႉ ၵၢပ်ႈလုၵ်ႉပွင်ႉထႃႉဢွၵ်ႇၼၢႆး ၵၢပ်ႈၵူၼ်းၸၢႆးဝႆႉၶူၼ်ႁူဝ်ယုမ်ႇသုမ်ႇၵွင်ႇၵေႃႈ ၵၢပ်ႈလွၼ်ႇဢမ်ႇၵူဝ်ပေႃႈၵူဝ်မႄႈတိုဝ်ႉၵမ် ပႅတ်ႈသေယဝ်ႉ ၶဵဝ်ႈၶမ်းတွင်းမၢၵ်ႇၵွင်ႈ ယွင်ႈလႆႈ 2 ၶိုပ်ႈပၢႆတိၼ် ၵမ်ႈၽွင်ႈတဵၵ်းၶိၼ်ၸႂ် သိုဝ်ႉသိုၵ်းၶိူဝ်းမိူင်းထႆး ၵမ်ႈၽွင်ႈပဵၼ်တႆးလၢတ်ႈၵႂၢမ်းတႆးႁေဝႃႈဢမ်ႇႁူႉ သမ်ႉၼႄးၵူၼ်းထဝ်ႈဢမ်ႇႁူႉသင် ၵၢပ်ႈႁဝ်းလွၼ်ႇၵိူတ်ႇၽၢႆႇလင် ၸွင်ႇၵျႃႉသမ်ႉတၢၼ်းၵႃႈၶၢင်ႈႁႃႉသႅၼ်ႇ ၸွမ်းၶႅၼ်ပေႃးတႅမ်ႇၸီႇဢမ်ႇဝႃႈၸဵပ်းၼႃႇ ၵမ်ႈၽွင်ႈႁမ်ႉၵႂႃႇၼိုင်ႈသိူဝ်ႈၼူမ်းယႂ်ႇ သႂ်ႇပၢႆသႂ်ႇမႃး သိၼ်ႈတူင်ႇလဵၼ်း သိၼ်ႈတူင်ႇလၢႆး ၶိုၼ်ႈၼိူဝ်လွႆၵွႆယဝ်ႉ။ ၼမ်ႉတႆးႁဝ်း ၸင်ႇဝႃႈ မင်ႇၵထႃႉပုၵ်ႉသွင် မီးၼင်ႇၼႆယဝ်ႉလႄႈ ၵေႃႉဢၼ်မိူၼ်ၸိူင်ႉၶႃႈ မီးၸေႇတၼႃႇႁေလႄႈ ႁေႃး ဢၼ်မီးဝႃႇသၼႃႇသေလႄႈ ၵူတ်းလၢႆႉၵူတ်းသျႄး ထွမ်ႇဢဝ်ယိၼ်းဢဝ် ၵႂၢမ်းမင်ႇၵထႃႉပုၵ်ႉသွင်ၼႆႉ ၼႆၵေႃႈ ႁႂ်ႈယူႇလူၺ်ႈ ဢႃႇယု ဝၼ်ႇၼ သုၶ ပလ ပတိၽၼ်ႇၼ ႁႂ်ႈလႆႈၵႃႉငၢႆႈၶၢႆမၢၼ်ႇ သိုဝ်ႈၽႂ်သိုဝ်ႈမၼ်း ဢေႇၵမ်းၼႃႇ။ ဢႃႇယု ဝၼ်ႇၼ ၸၢၵ်ႈယိုၼ်းယၢဝ်း ၶၢဝ်းႁိုင် ပေႃးထိုင် 100,000 ပီ ယႃႇသေမိူင်းၵူၼ်း ဝုၼ်ႇၼႃႇၼႆႉၵေႃႈ လႆႈၶျွၼ်းဢူၼ်ႈၽၢင်သႂ်ႇၽႂ် ယိၼ်းပဵင်းသဵင် တူဝ်ၵူမ်ႈလီဢူမ်ၵီႈတွၼ်း သုၶၼႆႉ တမ်ႈတီႈယၢမ်းၼွၼ်း ယၢမ်းၵိၼ်ယၢမ်းပႂ်ႉ ၼႂ်းလိၼ်ၵုၼ်ၵၢင်ၶူင်းၸၢၼ်း ၶႅၼ်းတႃႇဢီႈၽီ ၸၵ်းၵႃႈၽီၵႆတူဝ် ႁႂ်ႈလႆႈသႂ်ႇၼူမူမၼ်း ႁႂ်ႈလႆႈသဝ်းၼႂ်းတီႈၼၼ်ႈ ဢေႃႈၶမ်းဢေႃႈသႅင် ပရႃႉၼႆႉ လႅင်းၶႅင်ၵီႈဢႃႇ တၼ်ႇႁၢင်ႈပၢႆးငၢႆး ဢူင်ႈဝႆႈတဵမ်တီႈ ႁႅင်းတူဝ် ႁႅင်းၸႂ် ႁႅင်းၺၢၼ်ႇ ႁႅင်းပိင်ႇၺႃႇ ႁႅင်းဢုၵ်ႉၸႃႇ ႁႅင်းပီႈၼွင်ႉၸႃႉၵႃႇ မီးၼႂ်းတဵမ်ၸေး ႁႂ်ႈလႆႈၵတ်းဢေး ၵူႈၸၢတ်ႈၶၢဝ်ပၢၼ် တၢင်းယၢၵ်ႈတၢင်းၽၼ် တိင်ႇလွႆ ပတိၽၼ်ႇၼႃႇ ပိင်ႇၺႃႇၺၢၼ်ႇ တၵ်းပွႆးလႅင်း ဢၼ်လႂ်ဢၼ်ပွင်ပႃး ၼင်ႇၼႆ ဢၵျူဝ်းလူင်ၵီႈငႃးပႃး ႁႂ်ႈလႆႈပဵၼ်မႃး မီးမႃးၵမ်းလဵဝ် ယဵဝ်ႈၸႂ်ၶုၼ်လႆႈလူၼ်ႉၼၢင်း ယၢမ်းတၢင်းပဵၼ်ၵူၼ်းပဵၼ်ၽီ ႁႂ်ႈလႆႈလီတၢမ်လီမိူဝ်းလိုၼ်း တေႃႇထိုင် ဢလိမိတ်ႉတေႇ ဢူႈမုၼ်ၽုင်းၶိုၼ်ႈ ၵျႃႉလူင်းပူႇၼႂ်းလိုမ်းၸိုင်ႈ ၵီႇတုမတေႇ ၵမ်ႈၵေႃႇပူဝ်ႇပၢင်း ဢတၢင်းၶႃႈပၢၼ်ၶျၢၵ်ႈ ႁႂ်ႈလႆႈၵိူတ်ႇႁူပ်ႉထူပ်း တေႃႇတူၼ်ၼူမိတ်ႉတေႇ ၶီႇလၢင်း လႆႈပဵၼ်ၸဝ်ႈၸၢင်းၽိၵ်ႉၶု မၢၼ်ႇယၢၼ်ပူၼ်ႉဢုပၢတ်ႈ ႁႂ်ႈလႆႈယၢၼ်ယၢတ်ႇၽၢတ်ႇၶႃႈၵႃႇမေႃး ၼမ်ႉဢေႃႈၽုင်ႇဢုင်ႇႁၵ်ႉ ႁႂ်ႈလႆႈၸွမ်းၸဝ်ႈၶဝ်ႈသူႇ ပူႇရေႇပေႇပဵင်း မဵဝ်းဝဵင်းၶၢင်ႇ လိုမ်းမၢၵ်ႈလူၺ်ႈတႃႉ။